ပပ်ႉထမ်း ၸီႉၼႄတၢင်းဢွၵ်ႇ ပတိၸ်ႉၸသမုပ်ႉပၢတ်ႈ။ ၵႂၢမ်းၼမ်း။ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈၼႆႉၸမ်ႉ ပတိၸ်ႉၸ သမ်ႇ ဢုပႃႇတ ပဵၼ်ဝႆႉၵႂၢမ်းသၢမ်ၶေႃႈယဝ်ႉ။ ပတိၸ်ႉၸ ဢၼ်ဝႃႈၸမ်ႉ သိုပ်ႇၵပ်းၸပ်းၵၼ်သေလႄႈ သမ်ႇ ႁဵတ်ႇလႄႈၽူၼ် ဢုပႃႇတ ပဵၼ်မႃးယူႇယဝ်ႉ။ တီႈႁဵတ်ႇလႄႈၽူၼ် သိုပ်ႇၵပ်းၸပ်းၵၼ်သေလႄႈ ပဵၼ်မႃးၼႆႉ မေႃဢဝ်သူပ်းလွတ်ႈဢၢၼ်ႇ ၸဵမ်မိူဝ်ႈဢႃႇယုမီး 13 ပီ မိူဝ်ႈပဵၼ်ၼဵၼ်းၼုင်ႈၽႃႈလိူင်ၼၼ်ႉယဝ်ႉ။ ဢၼ်မေႃလွတ်ႈပၼ်ႇတူင်ႇ ဢၼ်ၶိၼ်ႇဢုတေႃးယပထၢၼ်း ၸဝ်ႈၼႃႇရတ ႁဵတ်းဢွၵ်ႇ မိူဝ်ႈပီသႃႇသၼႃႇ 2218 ၼၼ်ႉ ၸဵမ်မိူဝ်ႈဢႃႇယုမီး 16 ပီ ပၼ်ႇတူင်ႇယူႇဢမ်ႇႁၼ်တီႈၵိုတ်းတီႈၶၢတ်ႇသေပွၵ်ႈယဝ်ႉ။ ဢၢၼ်ႇမေႃယူႇ ၵူၺ်းၼႃႇ တေႁဵတ်းႁိုဝ်ႁႂ်ႈမၼ်းၵိုတ်းၼၼ်ႉဢမ်ႇမေႃ။ ဢၢၼ်ႇၵႂႃႇ 12 သိၵ်ႈၼၼ်ႉ တေဢဝ်ဢွၵ်ႇသိၵ်ႈလႂ် ဢမ်ႇႁူႉဢမ်ႇႁၼ်ယဝ်ႉ။ ပၼ်ႇတူင်ႇယူႇမိူၼ်ယုမ်ႇၵူင်း ဢမ်ႇၵိုတ်းဢမ်ႇလိုဝ်ႈသေပွၵ်ႈ။ ဢၼ်မေႃတႅမ်ႈပိၼ်ႇဢဝ်လိၵ်ႈမၢၼ်ႈၼၼ်ႉ မေႃမိူဝ်ႈဢႃႇယုမီး 28 ပိၼ်ႇဢဝ်ၸဝ်ႈလေႇတီႇတႅမ်ႈဝႆႉ ပတိၸ်ႉၸသမုပ်ႉပၢတ်ႈၼႄလႅင်းဢွၼ်တၢင်းသုတ်း။ ဢမ်ႇလႅင်းႁၼ်တီႈဢွၵ်ႇၼင်ႇၵဝ်ႇ။ ပွၵ်ႈထီႉသွင် ပိၼ်ႇဢဝ်ပပ်ႉၸဝ်ႈၺႃႇၼသႃႇၵီႇ သႃႇသၼယိၵ်ႈသႃႇ ပႃးတင်းၶၢဝ်းတၢင်းၶဝ်ႈၼိပ်ႉပၢၼ်ႇ 7 ဝၼ်း။ ပွၵ်ႈထီႉသၢမ် ပိၼ်ႇဢဝ်ပပ်ႉရသေႉလူင်ဢုမဵၼ်ႇ တူဝ်ထူပ်းထမ်းဢၼ်ဝႃႈၼၼ်ႉ။ ပွၵ်ႈထီႉသီႇ ႁဵတ်းႁိုဝ်ထူပ်းထမ်းဢမ်ႇႁူႉဢမ်ႇၼႄဝႆႉ သမ်ႉတႅမ်ႈဢွၵ်ႇၵပ်းပပ်ႉ ၼေႇယပုၵ်ႉၵူဝ်း ၶဝ်မၢၵ်ႇၶဝ်ၽူင်။ ပွၵ်ႈထီႉႁႃႈသမ်ႉ တႅမ်ႈဢွၵ်ႇ ၸဝ်ႈဢၵႃႉထၢမ် ပူႇထီးတွပ်ႇ။ ၼႂ်းတင်းႁႃႈပွၵ်ႈၼၼ်ႉ ၸွမ်းၼင်ႇလႆႈလူဢၢၼ်ႇၼႂ်းလိၵ်ႈမၢၼ်ႈၶဝ်တႅမ်ႈဢွၵ်ႇဝႆႉၼၼ်ႉသေလႄႈ တႅမ်ႈဢွၵ်ႇပဵၼ်ပပ်ႉ တေႃႈဢမ်ႇပႆႇၸႂ်ႈလိၵ်ႈတႆးႁဝ်းတႄႉတႄႉ။ ယွၼ်ႉဢမ်ႇၸႂ်ႈဝႃႈ လႆႈဢၢၼ်ႇဢဝ်သမ်ႇမႃႇသင်ႇၵပ်ႉပႁႃႇ ဢဝ်သမ်ႇမႃႇတိတ်ႉထိႁၼ်သေလႄႈ လႆႈပဵၼ်ၼၼ်သေ တႅမ်ႈဢွၵ်ႇမႃးပဵၼ်ပပ်ႉပဵၼ်ၽိုၼ်ၼၼ်ႉယဝ်ႉ။ ပပ်ႉဢွၼ်ႇၽိုၼ်ၼႆႉ မီးၸိုဝ်ႈဝႃႈ ပပ်ႉထမ်း ၸီႉၼႄတၢင်းဢွၵ်ႇ ပတိၸ်ႉၸသမုပ်ႉပၢတ်ႈ။ ၸၢၵ်ႈယုမ်ႇၵူင်းလူင် ဢၼ်ဢဝ်ဢင်ႇၵႃႇ 12 သေ သမ်ႉပၼ်ႇယူႇတီႈၵိူတ်ႇတၢႆ ၸႃႇတိမရၼ သွင်ဢင်ႇၵႃႇ ဢမ်ႇၵိုတ်းဢမ်ႇလိုဝ်ႈၼၼ်ႉ တေဢဝ်ဢင်ႇၵႃႇသိုၵ်းလႂ်သေ ဢွၵ်ႇႁႂ်ႈမၼ်းၵိုတ်းၼၼ်ႉ ပပ်ႉလိၵ်ႈဢွၼ်ႇၽိုၼ်ၼႆႉ တေတႅမ်ႈၼႄတီႈမၼ်းဢွၵ်ႇသေလႄႈၵိုတ်းဢမ်ႇပၼ်ႇၼၼ်ႉယဝ်ႉ။ တေတႅမ်ႈၼႄတီႈၵႅပ်ႈၵႅပ်ႈ တီႈႁူႉႁၼ်ငၢႆႈငၢႆႈ ပဵၼ်တွၼ်ႈတႃႇ ၵူၼ်းဢမ်ႇလႆႈဢၢၼ်ႇသွၼ်မႃးလိၵ်ႈယႂ်ႇလၢႆးလူင်ၶဝ်ၼၼ်ႉယဝ်ႉ။ လိၵ်ႈၼႆႉ ဢၼ်တႆးႁဝ်းတႅမ်ႈဝႃႈ တြႃးၸဝ်ႈမူႇၼႆႉမူႇၼၼ်ႉ ပေႃးမႃးႁေႃးတူၺ်းလႄႈ ဢမ်ႇၸႂ်ႈၵႂၢမ်းဢၼ်ၸီႉၸၢင်ႈ မွၵ်ႇလၢတ်ႈၼႄပၼ် တၢင်းၵႂႃႇၼိပ်ႉပၢၼ်ႇၼၼ်ႉ ဢမ်ႇၸႂ်ႈတြႃးထမ်ႇမ။ ပဵၼ်ၵႂၢမ်းဢၼ်မွၵ်ႇၶႆႈလၢတ်ႈၼႄပၼ် ႁႂ်ႈတၼ်ႇႁႃႇ တၼ်ႇႁႃႇ ၵိလေႇသႃႇ ႁဵတ်ႇတၢႆႁဵတ်ႇၵိူတ်ႇ ၽႄႈတိုၼ်းၼၼ်ႉ။ ပေႃးမၼ်းလၢတ်ႈသုတ်း ႁေႃးသုတ်းယဝ်ႉၵေႃႈ ဢမ်ႇလီသႃႇထု။ ပေႃးသႃႇထု ပွင်ႇဝႃႈ ၸူမ်းသိူဝ်းၸွမ်းတၢင်းၵိူတ်ႇတၢႆ ၵႂႃႇၸွမ်းၸႃႇတိၵိူတ်ႇ သမ်ႉတၢႆ ၸႃႇတိသရမ်ႇ သရၼမ်ႇ မႃးၸွမ်းတၢင်း ၵႂႃႇၸွမ်းတၢင်းၵိူတ်ႇတၢႆ ပဵၼ်တုၵ်ႉယၢၵ်ႈမႃး။ တီႈလႂ်ဢေႇၵႃႉတီႈၼိုင်ႈ ဢမ်ႇႁူႉဝႃႈ ၵႂႃႇၸွမ်းတၢင်းၵိူတ်ႇတၢႆပဵၼ်တုၵ်ႉ။ တေၵႂႃႇသုတ်းတီႈလႂ်ဢမ်ႇႁၼ် ဢေႇၵႃႉတီႈၼိုင်ႈ ၼႃႉ ဢမ်ႇႁၼ်ၼႆႉ ပဵၼ်ဢတ်ႉတမၼ်းယဝ်ႉ။ ၸႅင်ႈၼႄႁႂ်ႈႁူႉ ၸွမ်းၵိူတ်ႇတၢႆမႃးပဵၼ်တုၵ်ႉၶ တီႈၼိုင်ႈဢမ်ႇႁူႉ။ တေလႆႈတၢႆၵိူတ်ႇၵႂႃႇတၢင်းၼႃႈ ပဵၼ်တုၵ်ႉၶ တေၵႂႃႇသုတ်းတီႈလႂ် ပဵၼ်တီႈၼိုင်ႈဢမ်ႇႁၼ် ငိူဝ်ႈဝႃႈငိူဝ်ႈၼႆယဝ်ႉ။ ၼိုင်ႈ ဢမ်ႇႁူႉ၊ သွင် ဢမ်ႇႁၼ်၊ သၢမ် ငိူဝ်ႈ၊ သီႇ ယွင်ႇ၊ ႁႃႈ ယွင်ႈၶိုၼ်ႈ ပဵၼ်ၵေႃႉလဵဝ်ၵၼ်။ ဢၼေႇၵ ဢၼ ဢေႇၵ ငိူဝ်ႈဝႃႈငိူဝ်ႈတီႈၼိုင်ႈယဝ်ႉ။ ၵေႃႉဢၼ်ႁဵတ်းပွႆးႁပ်ႉဝၼ်းၵိူတ်ႇမၼ်းၼၼ်ႉ သမ်ႉပွင်ႇဝႃႈ ၸူမ်းသိူဝ်းပႂ်ႉႁပ်ႉဝၼ်းတၢႆမၼ်း ပဵၼ်ၶဝ်ႁႃႈၵေႃႉ ဢၼ်လၢတ်ႈမႃးၽၢႆႇၼိူဝ်ၼၼ်ႉယဝ်ႉ။ ၵူဝ်ဝၼ်းတၢႆ။ ပေႃးၵူဝ်ဝၼ်းတၢႆၵေႃႈ ၶႂ်ႈပူၼ်ႉဝၼ်းတၢႆ ယဝ်ႉၶႂ်ႈဝူၼ်ႉႁႃတၢင်းပူၼ်ႉတၢႆ။ ပေႃးႁႃၵေႃႈႁၼ် ပေႃးႁၼ်ၵေႃႈ ၵႂႃႇၸွမ်းတၢင်းဢွၵ်ႇပူၼ်ႉ ဢွၵ်ႇပူၼ်ႉယဝ်ႉ။ တၢင်းဢွၵ်ႇပူၼ်ႉၵိူတ်ႇတၢႆၼႆႉ ပဵၼ်တၢင်းဢၼတ်ႉတ။ ဢၼ်ႁႃတၢင်းပဵၼ် သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇ၊ ဢၼ်ႁၼ်ပဵၼ် သမ်ႇမႃႇတိတ်ႉထိ မၵ်ႉဢင်ႇၵႃႇ၊ ဢၼ်ၵႂႃႇၸွမ်းတၢင်းၼၼ်ႉ ပဵၼ်မၵ်ႉၺၢၼ်ႇ၊ ဢွၵ်ႇပူၼ်ႉၼၼ်ႉပဵၼ် ၽူဝ်ႇၺၢၼ်ႇယဝ်ႉ။ ပေႃးပဵၼ်ၵႂၢမ်းဢၼ်ၸီႉမွၵ်ႇပၼ်တၢင်းၵႂႃႇၼိပ်ႉပၢၼ်ႇၼၼ်ႉၵွၼ်ႇ ၸိုဝ်ႈမၼ်းၸင်ႇတေလႆႈဝႃႈ တြႃး။ တြႃး ၵႂၢမ်းမၢၼ်ႈတႆး ပဵၼ်ပႃႇလိလူး။ ပေႃးလၢတ်ႈပဵၼ်ၵႂၢမ်းတႆး ထမ်ႇမံ ထႃႇရေႇတီႇတိ ထမ်ႇမေႃး ဝိၵႁဝႃႇမႃႇၼ ထမ်ႇမေႃး ထမ်းဢၼ်ဝႃႈၼႆႉ ထႃႇရေႇတိ ပႃးၵပ်းၸပ်းဝႆႉယူႇတီႈၶၼ်ႇထႃႇႁႃႈပိူင် ၵူၼ်းၽီသၢင်သတ်ႉတဝႃႇတင်းသဵင်ႈယူႇယဝ်ႉ။ ဢိတိ ယွၼ်ႉမၼ်းပႃးၵပ်းၸပ်းဝႆႉယူႇတီႈၶၼ်ႇထႃႇႁႃႈပိူင် ၶွင်ၵူၼ်းၽီသၢင်သတ်ႉတဝႃႇၸိူင်ႉၼင်ႇၼႆ ထမ်ႇမေႃး ၸိုဝ်ႈဝႃႈထမ်းယဝ်ႉ။ ထမ်းၼႆႉ ၼိုင်ႈ ရုပ်ႈ၊ သွင် ဝိၺၢၼ်ႇ၊ သၢမ် ဝေႇတၼႃႇ။ ပဵၼ်ရုပ်ႈၶၼ်ႇ ၼၢမ်ႇၶၼ်ႇၼႆႉ ပဵၼ်ဢၼတ်ႉတယဝ်ႉ။ မူႇၸုမ်းၼၼ်ႉ ပဵၼ်ႁူဝ် ပဵၼ်ႁၢၵ်ႈယဝ်ႉ။ ဢၼတ်ႉတၼႆႉ ပဵၼ်ႁၢၵ်ႈႁူဝ်ထမ်းတင်းမူတ်း။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ဝႃႈၼႆ။ ၽႂ်လႄႈဝႃႈဢမ်ႇၸႂ်ႈ ၵူၼ်းၵေႃႉၼၼ်ႉ ဢမ်ႇၸႂ်ႈၵူၼ်းၽႃႇသႃႇပုတ်ႉထၸဝ်ႈယဝ်ႉ။ ၵူၼ်းဢဝိၵ်ႉၸႃႇ ပွင်ႇဝႃႈ ၵႅၵ်ႉ၊ ၵူၼ်းဢႃႉ ပွင်ႇတႆးဝႃႈ ၵဝ်ငိူဝ်ႈၼၼ်ႉယဝ်ႉ။ တြႃးၸဝ်ႈမူႇၼႆႉ ၼိုင်ႈ သုတ်ႉတမႁႃႇၼိပ်ႉပၢၼ်ႇၼ၊ သွင် သုတ်ႉတမွၼ်းထမ်း၊ သၢမ် သုတ်ႉတဝူဝ်းၵႅၼ်ႇ၊ သီႇ သုတ်ႉသီႇလၶၢၼ်းတွႆႇငဝ်ႈ ၸႃႉၵႂႃႇပဵၼ်တြႃးမူတ်းယဝ်ႉ။ တြႃးပဵၼ်သင် ဢီႈသင်ပဵၼ်တြႃးၵေႃႈဢမ်ႇႁူႉ။ ပႃႇလိဝႃႈ ဢဝိၵ်ႉၸႃႇ ဢႃႉ၊ ၵႂၢမ်းတႆးဝႃႈ ငိူဝ်ႈ။ ပေႃးႁေႃးသုတ်းယဝ်ႉဝႃႈ ၸူမ်းၶႃႈယဝ်ႉ၊ ၸူမ်းတီႈလႂ်မၼ်းဢမ်ႇႁူႉ ဢႃႉ။ သုတ်ႉမႁႃႇၼိပ်ႉပၢၼ်ႇၼၼ်ႉ မေႃတႅမ်ႈၵေႃးလီ ႁဵတ်းၵဝ်းၶၢႆပၼ်ၵူၼ်း ဢၼ်ပေႃႈမႄႈပီႈၼွင်ႉတႆးႁႃႈၵေႃႉ ပဵၼ်ၽဵတ်ႇၽီ။ သုတ်ႉမွၼ်းထမ်း မေႃတႅမ်ႈၽၢၵ်ႇၼွင်ႉ။ သုတ်ႉတဝူဝ်းၵႅၼ်ႇ မုၼ်ၸၢင်းသုၸိၼ်ႇတႃႇ မိူင်းလီၸဵၼ်ႈလီတႅမ်ႈ ၵဝ်းၶၢႆဢဝ်ငိုၼ်းၵူၼ်း ပေႃႈမႄႈပီႈၼွင်ႉတႆးၵူႈၵေႃႉ ပဵၼ်ၽဵတ်ႇ။ ၶဝ်သိူဝ်းလူလေႃးၵၽႄဝူတ်ႈ မေႃတႅမ်ႈႁူဝ်ယႃႉမိူင်းပၢတ်ႈတႅမ်ႈ ၵဝ်းၶႂ်ႈဢဝ်ငိုၼ်းၵူၼ်းႁဵတ်းဢမ်ႇလီ။ ၶဝ်ၵႂႃႇၵဝ်းဢဝ်ငိုၼ်းလုၵ်ႈလၢၼ်ၶဝ် ဢၼ်သိူဝ်းလူၸွမ်း။ သုတ်ႉသီႇလၶၢၼ်းတွႆႇငဝ်ႈ မေႃၽၢၵ်ႇၼွင်ႉမိူင်းၵိုင်တႅမ်ႈ ၵဝ်းၶၢႆပၼ်ၵူၼ်းဢမ်ႇလႆႈသွၼ်လိၵ်ႈ ႁူႉလိၵ်ႈၸႃႉၵႂႃႇၼမ်ၼႃႇ။ ပေႃးပဵၼ်ၵူၼ်းဝၼ်းတူၵ်းဝၼ်းႁွင်ႇၶဝ်ၼၼ်ႉ ပိူၼ်ႈပေႃးဢဝ်ၸဵတ်းဝူၺ်ႇၸဵတ်းႁၢင်ႈၶဝ်ယဝ်ႉ။ ဢၼ်ၼႆႉ တႆးဢတ်ႉတဢႃႉႁႃႈၵေႃႉၶဝ် ဢဝ်တဵင်ႁူဝ်သေ ၵႂႃႇလဵပ်ႈၵျွင်းၵေႃးမူးၶဝ်ယဝ်ႉ။ ဢတ်ႉတလႄႈဢႃႉၼႆႉ ပေႃးဢဝ်ဢွၵ်ႇပႅတ်ႈလႆႈဢတ်ႉတယဝ်ႉ ဢႃႉၼၼ်ႉၵေႃႈဢမ်ႇမီး။ ပေႃးဢဝ်ပႅတ်ႈလႆႈဢႃႉ ဢတ်ႉတၼၼ်ႉဢမ်ႇမီးယဝ်ႉ။ ဢဝ်ဢွၵ်ႇပႅတ်ႈလႆႈဢၼ်လႂ်ၵေႃႈလီယဝ်ႉ။ ပဵၼ်မိူၼ်ၼမ်ႉမၼ်းလႄႈငႃးလေႃႇ။ ပေႃးဢဝ်ပႅတ်ႈၼမ်ႉမၼ်းယဝ်ႉ ငႃးဢမ်ႇမီး။ ပေႃးဢဝ်ပႅတ်ႈငႃး ၼမ်ႉမၼ်းဢမ်ႇမီးယဝ်ႉ။ ၸႃႉၵႃႈလၢတ်ႈမႃး ၵႂၢမ်းၼမ်းၸီႉၼႄတၢင်းဢွၵ်ႇပတိၸ်ႉၸသမုပ်ႉပၢတ်ႈၼႆႉ ပဵၼ်မိူၼ်ၼင်ႇၽၵ်း။ ၵေႃႈမိူဝ်ႈၵႅင်ၼၼ်ႉ ၸိမ်းၵိူဝ်မၼ်းသေယဝ်ႉဝႃႈ ဝၢၼ်ၼႃႇ။ ႁဝ်းသမ်ႉဢမ်ႇပႆႇလႆႈၵိၼ် သမ်ႉၵႂႃႇဝႃႈမၼ်းဝၢၼ်ယိူင်ႈမၼ်း ပဵၼ်ဢတ်ႉတဢႃႉႁႃႈၵေႃႉၼၼ်ႉယဝ်ႉ။ ၵႂၢမ်းၼမ်းပတိၸ်ႉၸသမုပ်ႉပၢတ်ႈ သုတ်းယဝ်ႉ။ ၵႂၢမ်းဝႆႈၸဝ်ႈႁႃႁၼ်ထမ်းပတိၸ်ႉၸသမုပ်ႉပၢတ်ႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး ပတိၸ်ႉၸသမုပ်ႉပႃႇတေႃး ဝႃႇတိၼေႃး ၵေႃးတမေႃး သမႃႇၼသ်ႉသ။ တသ်ႉသ ၽၵဝတေႃး ၵႃႈတီႈၸဝ်ႈၽူႈမီးဢူႈမုၼ်ႁူၵ်းပိူင် တဵမ်ထူၼ်ႈယဝ်ႉလီငၢမ်းလႄႈ ဢရႁတေႃး ႁႃႁၼ်ႁပ်ႉဢဝ် ဢရႁတ်ႉတမၵ်ႉဢရိယႃႇ ၽႃႇတတ်းတႅပ်းပုတ်း သုတ်းမူတ်းၵိလေႇသႃႇ 10 ပိူင် ထိုင် 1500 ယဝ်ႉတူဝ်ႈလီငၢမ်းယဝ်ႉၼႆ။ ပတိၸ်ႉၸသမုပ်ႉပႃႇတေႃး ႁူႉႁၼ်ပတိၸ်ႉၸသမုပ်ႉပၢတ်ႈယဝ်ႉလီငၢမ်းၼႆ။ ဝႃႇတိၼေႃး မီးၵႂၢမ်းလၢတ်ႈၶႆႈၼႄပၼ် ပတိၸ်ႉၸသမုပ်ႉပၢတ်ႈပၼ် ၵူၼ်းၽီသၢင်တင်းသဵင်ႈၼႆ။ သမႃႇၼတ်ႉသ ၶိုၼ်ႈပဵၼ်ရႁၢၼ်းလူင်ယႂ်ႇၼႃႇ ၼိူဝ်ၵူၼ်း ၼိူဝ်ၽီ ၼိူဝ်သၢင်တင်းသဵင်ႈၼႆ။ ၵေႃးတမေႃး ၵေႃးတမၸဝ်ႈၼႆႉ ၼမေႃး ၼမႃႇမိ ၵဝ်ၶႃႈ ဝိၸိတထမ်ႇမ ဢႃႇယု 89 တေႃႇထိုင်ပီၼႆႉ ဝႆႈၸဝ်ႈႁဝ်းတီႈၶႃႈဢေႃႈ။ တူဝ်ထမ်းပတိၸ်ႉၸသမုပ်ႉပၢတ်ႈ။ ပတိၸ်ႉၸသမုပ်ႉပၢတ်ႈ ၸၢၵ်ႈယုမ်ႇၵုင်းရႁၢတ်ႈ ၼပ်ႉဢၢၼ်ႇလၢတ်ႈမီးၼႆ ၸႅၼ်ႇတၢမ်းယႂ်ႇၶိုၼ်ႈလွင်ႈ ႁူဝ်ပိုင်းဢဝိၵ်ႉၸႃႇ သင်ႇၶႃႇရႃႇပဵၼ်မႃး ႁူမ်ႈႁွမ်းပႃးဝိၺ်ႇၺၢၼ်ႇ ရုပ်ႈတၢမ်းၼင်ႇတၢမ်းၵၼ် ဢႃႇယတၼႁဵတ်းပၼ် ၽတ်ႉသတိူဝ်ႉၺႃးၵၼ် ၵိူတ်ႇပၼ်ဝေႇတၼႃႇ တၼ်ႁႃဝၵ်ႉတဝ်းႁႃ ဢုပႃႇတၢၼ်ႇႁွမ်းၽႃ မိူၼ်မႃဢမ်ႇၽႃႇလုၵ်ႇ သူင်ႇပၼ်ၵၢမ်ႇၽဝ ၸႃႇတိၸၵိုၵ်းႁွမ်း ထဝ်ႈလင်ၵွမ်းၸရႃႇ ပျႃႇထိသမ်ႉတဵၵ်းတဵင် ဢမ်ႇတၵ်းသဵင်တူင်ႉလႆႈ လူမ်းထူၺ်ႈသဵင်ဢွၵ်ႇၵႂႃႇ ၽႃႈဝၢင်းပဵၼ်ၽင်ႇၵလု ၸုတိႁွတ်ႈထိုင်မႃး ပၼ်ႇၶိုၼ်းၺႃးၽႃႈဝၢင်း တၢႆယဝ်ႉသမ်ႉၶိုၼ်းတႄႇ လႄႇယူႇတီႈၵိူတ်ႇထဝ်ႈၸဵပ်းတၢႆ ဢမ်ႇမီးႁၢႆလွတ်ႈလႆႈ 12 ၸၢၵ်ႈယုမ်ႇပၼ်ႇ ပဵၼ်ဢၼ်ၼႆႉယဝ်ႉ တၵႃႇၶဝ်ၼေႃႈ။ တေလၢတ်ႈၼႄၶေႃႈထီႉၼိုင်ႈၵွၼ်ႇ။ ဝၢႆးသေၸဝ်ႈႁဝ်းႁပ်ႉဢဝ်လႆႈ ဢရႁတ်ႉတမၵ်ႉ ဢမ်ႇၼၼ် ဢရႁင်ႇ ဢရႁတ်ႉတမၵ်ႉၵေႇၼ ၵိလေႇသေႇ မႃႇရဵၼ်ႇတီႇတိ ဢရႁတေႃး ဝိၵႁ ဝႃႈၼႆ။ ဢရႁတ်ႉတမၵ်ႉၵေႇၼ ႁပ်ႉဢဝ် ဢရႁတ်ႉတမၵ်ႉသေလႄႈ ၵိလေႇသေႇ ၼႂ်းၵိလေႇသႃႇ ၵႅပ်ႈ 10 ၵႂၢင်ႈ 1500 ၼႆႉ မႃႇရဵၼ်ႇတိ တႅပ်းၶၢတ်ႇပုတ်းယဝ်ႉ။ ဢိတိ ယွၼ်ႉဢရႁတ်ႉတမၵ်ႉ တႅပ်းၵိလေႇသႃႇၶၢတ်ႇပုတ်းယဝ်ႉၼင်ႇၼႆ ဢရႁတေႃး ၸိုဝ်ႈၸင်ႇလႆႈဢရႁၼ်ႇယဝ်ႉ။ ဝၢႆးၼႆႉ ဝိထိၶၢႆႉသႂ်ႇဢရႁတ်ႉတၽူၼ် ပဵၼ်သမ်ႇမႃႇသမ်ႇပုတ်ႉထ ဝိထိလဵဝ်ထိုင်ၽၵဝႃႇယဝ်ႉ။ ပုတ်ႉ ဝိထိၼိုင်ႈ ပဵၼ်သပ်ႉပၺ်ႇၺုတၺၢၼ်ႇယဝ်ႉ။ သပ်ႉပ ထမ်းတင်းသဵင်ႈ၊ ၺႃႇၼ ႁူႉ၊ ဢုတ်ႉတ တွၼ်းၵူၼ်းတွၼ်းၽီ တွၼ်းသၢင် ဝႃႈၼႆ။ ၼႂ်းၶၢဝ်းယၢမ်းၼိုင်ႈၶၼ 14 မိုဝ်း ၸဝ်ႈဢဝ်သူပ်းၸဝ်ႈလၢတ်ႈဢွၵ်ႇပႃႇလိဝႃႈ ဢုတႃႇၼၵထႃႇ တႆးဝႃႈ ဢူၺ်းသဵင်ၵႂၢမ်း။ ၼိုင်ႈ ဢၼေႇၵၸႃႇတိသင်ႇသႃႇရံ တေႃႇထိုင် ၶယမိတ်ႉသၵႃႇ။ သွင် ဢဝိၵ်ႉၸႃႇပတ်ႉၸယႃႇ တေႃႇထိုင် သမုတယေႃး။ ၼိုင်ႈ ဢူၺ်းသဵင်ၵႂၢမ်း ဢၼေႇၵ ဢၼဢေႇၵ ၸႃႇတိသင်ႇသႃႇရံ။ သႃႇရံ တၢင်းတႆႇပႆမႃး၊ ၸႃႇတိ ၵိူတ်ႇယဝ်ႉတၢႆ ၵိူတ်ႇယဝ်ႉတၢႆ။ တင်ႈတႄႇမူတ်းပူၵ်ႇ မူင်ႈမႅင်း မူမႃမႃႉမႅဝ်း တူဝ်လႂ်ပဵၼ် ၸႃႇတိတုၵ်ႉၶ ၵိူတ်ႇပဵၼ်ၶၢၼ်ၸႂ် ဢႃႉဢမ်ႇႁူႉ ဢေႇၵ တီႈၼိုင်ႈ။ သရံ တၢင်းတႆႇပႆၵႂႃႇသမ်ႉ တၢႆယဝ်ႉၵိူတ်ႇ တၢႆယဝ်ႉၵိူတ်ႇ မရၼတုၵ်ႉၶ တၢႆၶၢၼ်ၸႂ်ၼၼ်ႉ တေၵႂႃႇသုတ်းၵႂႃႇသဵင်ႈတီႈလႂ် ၼႃႉဢမ်ႇႁၼ် ဢေႇၵ တီႈၼိုင်ႈ။ ႁူမ်ႈလၢတ်ႈၵေႃႈ မႃးၸွမ်းတၢင်းၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ တေႃႇၸၢတ်ႈၼႆႉၵႂႃႇတၢင်းၼႃႈ သမ်ႉတေလႆႈတၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ။ မရၼတုၵ်ႉၶ လူင်တၢႆၶၢၼ်ၸႂ်ၼႆႉ တေၵႂႃႇသုတ်းသဵင်ႈတီႈလႂ်။ ဢၼ ဢေႇၵ ဢမ်ႇႁူႉ ဢမ်ႇႁၼ် ပဵၼ်တီႈၼိုင်ႈၼႆ ၵႂၢမ်းၵူတ်ႉႁၢင်ႈလီယဝ်ႉ။ ၵႂၢမ်းသိုဝ်ႈႁၢင်ႈၸႃႉသမ်ႉ ဢၼ ဢေႇၵ ငိူဝ်ႈဝႃႈငိူဝ်ႈတီႈၼိုင်ႈယဝ်ႉ။ ၵူၼ်းၵေႃႉဢၼ်ႁၵ်ႉဝၼ်းၵိူတ်ႇ ႁဵတ်းပွႆးႁပ်ႉဝၼ်းၵိူတ်ႇၼၼ်ႉ ပွင်ႇဝႃႈ ၸူမ်းတွၼ်ႈပႂ်ႉႁပ်ႉဝၼ်းတၢႆ ၼၼ်ႉဢမ်ႇႁူႉၸႃႇတိတုၵ်ႉၶ ဢမ်ႇႁၼ်မရၼတုၵ်ႉယဝ်ႉၼၼ်ႉ ပဵၼ်ဢၼ ဢေႇၵ ၵႂၢမ်းႁၢင်ႈၸႃႉၼၼ်ႉယဝ်ႉ။ သွင် ဢုၺ်ႉသဵင်ၵႂၢမ်း ဢုတႃႇၼၵထႃႇ ၶေႃႈထီႉသွင်ၸမ်ႉ ဢဝိၵ်ႉၸႃႇပတ်ႉၸယႃႇတုၵ်ႉၶ တေႃႇထိုင် သမုတယေႃး မီးဢၢင်ႇၵႃႇ 12 ယဝ်ႉ။ ၼိုင်ႈ ၼ ဝိၸ်ႉသတိ ဢေႇတေၼႃႇတိ ဢဝိၵ်ႉၸႃႇ။ ၼ ဝိၸ်ႉသတိ ထမ်းဢၼ်ၸိုဝ်ႈၼၼ်ႉ ဢမ်ႇႁူႉယူႇယဝ်ႉ။ ဢေႇတေၼႃႇတိ ဢဝ်ဢၼ်ၸိုဝ်ႈၼၼ်ႉ ဢမ်ႇႁူႉသေလႄႈ ႁဵတ်းပဵၼ် ဢဝိၵ်ႉၸႃႇ ဢႃႇယဝ်ႉ။ သွင် ၼ ဝိၸ်ႉသတိ ဢေႇတေၼႃႇတိ ဢဝိၵ်ႉၸႃႇ။ ၼ ဝိၵ်ႉသတိ ထမ်းဢၼ်မီးယူႇၼၼ်ႉ ဢမ်ႇႁၼ်ယူႇယဝ်ႉ။ ဢေႇတေၼႃႇတိ ဢဝ်ဢၼ်မီးယူႇၼၼ်ႉ ဢမ်ႇႁၼ်သေလႄႈ ႁဵတ်းပဵၼ် ဢဝိၵ်ႉၸႃႇ ဢႃႇယဝ်ႉ။ သၢမ် ၼ ဝိၵ်ႉသတိ ဢေႇတေၼႃႇတိ ဢဝိၵ်ႉၸႃႇ။ ၼ ဝိၵ်ႉသတိ ထမ်းဢၼ်ၸႂ်ႈၼၼ်ႉ ဢဝ်ႁဵတ်းဢၼ်ၽိတ်းသေ ပႅတ်ႈဝၢင်းယဝ်ႉ။ ဢေႇတေၼႃႇတိ ဢဝ်ဢၼ်ၸႂ်ႈၼၼ်ႉ ႁဵတ်းဢၼ်ၽိတ်းသေလႄႈ ပႅတ်ႈၼင်ႇၼႆ ပဵၼ်ဢဝိၵ်ႉၸႃႇ ဢႃႇယဝ်ႉ။ သီႇ ၼ ဝိၵ်ႉသတိ ဢေႇတေၼႃႇတိ ဢဝိၵ်ႉၸႃႇ။ ၼ ဝိၵ်ႉသတိ ဢၼ်ၽိတ်းၼၼ်ႉ ဢဝ်ႁဵတ်းဢၼ်ၸႂ်ႈသေလႄႈ တိုဝ်းၵမ်ဢဝ်ၼင်ႇၼႆ ပဵၼ်ဢဝိၵ်ႉၸႃႇ ဢႃႇယဝ်ႉ။ ႁႃႈ ၼ ဝိၵ်ႉသတိ ဢေႇတေၼႃႇတိ ဢဝိၵ်ႉၸႃႇ။ ၼ ဝိၵ်ႉသတိ ဢၼ်လီၼၼ်ႉ ဢဝ်ႁဵတ်းဢၼ်ႁၢႆႉသေလႄႈ ငိူင်ႉဝႄႈ။ ဢေႇတေၼႃႇတိ ဢဝ်ဢၼ်လီၼၼ်ႉ ႁဵတ်းႁၢႆႉသေ ငိူင်ႉဝႄႈၼင်ႇ ပဵၼ်ဢဝိၵ်ႉၸႃႇ ဢႃႇယဝ်ႉ။ ႁူၵ်း ၼ ဝိၵ်ႉသတိ ဢေႇတေၼႃႇတိ ဢဝိၵ်ႉၸႃႇ။ ၼ ဝိၵ်ႉသတိ ဢၼ်ႁၢႆႉၼၼ်ႉ ဢဝ်ႁဵတ်းဢၼ်လီသေလႄႈ တိုဝ်းၵမ်ယဝ်ႉ။ ဢေႇတေၼႃႇတိ ဢဝ်ဢၼ်ႁၢႆႉႁဵတ်းပဵၼ်ဢၼ်လီ တိုဝ်းၵမ်ၼင်ႇၼႆ ပဵၼ်ဢဝိၵ်ႉၸႃႇ ဢႃႇယဝ်ႉ။ ဢႃႇၼႆႉပဵၼ်ၵႂၢမ်းပႃႇလိ ၵႂၢမ်းတႆးဝႃႈ ငိူဝ်ႈ ၼႆယဝ်ႉ။ တႆးဝႃႈ ၵူၼ်းဢႃႉ ၵေႃႈပဵၼ်တႆးယဝ်ႉ။ မၢၼ်ႈဝႃႈ လူဢႃႉ ပဵၼ်မၢၼ်ႈယဝ်ႉ။ ပုတ်ႉထၸဝ်ႈဝႃႈ ဢတ်ႉတဢႃႉ ပဵၼ်ၵဝ်ငိူဝ်ႈယဝ်ႉ။ ၵဝ်မီးတီႈလႂ်ၵေႃႈ ဢႃႉမီးတီႈၼၼ်ႈ။ ဢႃႉၼႆႉ ၼိုင်ႈ မေႃးႁ လပ်းသိင်ႇ ၾူၼ်တူၵ်း လိူၼ်လမ် ၶဝ်ႈထမ်ႈ မီးဝိင်ႇ။ သွင် ဢႁိရိၵ ဢမ်ႇဢၢႆ မိူၼ်ၵူၼ်းယွင်ႇ လွၼ်ႈပူၺ်သေ ၵႂႃႇၸွမ်းတၢင်းယဝ်ႉ။ သၢမ် ဢၼေႃးတပ်ႉပ ဢမ်ႇၵူဝ် မိူၼ်တူဝ်တၢႆၼၼ်ႉယဝ်ႉ။ သီႇ ဢုတ်ႉထၸ်ႉၸ ပိဝ်မိူၼ်မႆတုင်းယႃႉယဝ်ႉ။ သီႇပိူင်ၼႆႉ မႃးႁူမ်ႈပဵၼ်ဢၼ်လဵဝ် ပဵၼ်ဢဝိၵ်ႉၸႃႇယဝ်ႉ။ တီႈလီႁူႉ ပေႃးပဵၼ်ဢႃႉထီႉၼိုင်ႈလႄႈ ဢႃႉထီႉသွင်ၼၼ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ ယႃႇပေယွၼ်းတႃႉ။ ယွၼ်းၵေႃႈဢမ်ႇလႆႈ သူပ်းၵူၼ်ႉၵူၺ်းယဝ်ႉ။ ႁဵတ်းႁိုဝ်လႄႈဝႃႈသမ်ႉ ၼိုင်ႈ ထမ်းၸိုဝ်ႈဢၼ်ဝႃႈ ဢၼတ်ႉတၼၼ်ႉ ဢမ်ႇႁူႉႁၼ်။ ထမ်းမီးဢၼ်ဝႃႈ ၼိပ်ႉပၢၼ်ႇၼၼ်ႉ ဢမ်ႇႁၼ် ဢမ်ႇၸၢင်ႈႁဵတ်းႁိုဝ်ဢဝ်ယဝ်ႉ။ ဢၼ်ဢမ်ႇႁူႉ ဢမ်ႇႁႃ ဢမ်ႇႁၼ် ဢဝ်မႃးပၼ်ပူႇထဝ်ႈတႅမ်ႈလိၵ်ႈၼႆႉမိူဝ်ႈလဵဝ်။ ငိုၼ်းထႆးမီးဝႆႉၼႂ်းထူင်ၼႆႉ 100,000 ၸုၵ်းပၼ်ၵမ်းလဵဝ်ယဝ်ႉ။ ပေႃးပဵၼ်ဢႃႉထီႉသၢမ်လႄႈ ဢႃႉထီႉသီႇၼၼ်ႉ ဢပႄႇသီႇၽူင်ၼၼ်ႉ ယႃႇပေယွၼ်းလွတ်ႈ။ ယွၼ်းလွတ်ႈၵေႃႈဢမ်ႇလွတ်ႈ သူပ်းၵူၼ်ႉၵူၺ်းယဝ်ႉ။ ႁဵတ်းႁိုဝ်လႄႈဝႃႈဢမ်ႇလွတ်ႈသမ်ႉ ၵၢၼ်ဢမ်ႇလီၵၢၼ်ၽိတ်းၼၼ်ႉ ဢဝ်ႁဵတ်းၵၢၼ်လိုဝ်ႈၸိုဝ်ႈၸႂ်ႈသေလႄႈႁဵတ်း ဢပုင်ႇၺႃႉ ဢဝ်ႁဵတ်းပုင်ႇၺႃႇ။ ၵၢၼ်ၸိုဝ်ႈၵၢၼ်လီၼၼ်ႉ ဢဝ်ႁဵတ်းၵၢၼ်ၽိတ်းဢမ်ႇၸိုဝ်ႈသေလႄႈဝႄႈပႅတ်ႈ။ ပုင်ႇၺႃႇ ဢဝ်ႁဵတ်းဢပုင်ႇၺႃႇ။ ယွၼ်ႉပိူဝ်ႈၼႆ တႃႇတေပဵၼ်ၵူၼ်းၽီသၢင်ၼၼ်ႉ ဢမ်ႇပဵၼ်လႄႈ တမ်းၸႂ်သေ ၵႂႃႇမိူင်း မူ မႃ မႅဝ်း ၸႃႉၵႂႃႇဢပႄႇသီႇယဝ်ႉ။ သွင် ယွၼ်ႉဢဝိၵ်ႉၸႃႇပဵၼ်ႁဵတ်ႇ လႆႈမႃးသင်ႇၶႃႇရပဵၼ်ၽူဝ်ယဝ်ႉ။ သင်ႇၶႃႇရၸမ်ႉ သင်ႇၵရေႃးတိတိ သင်ႇၶႃႇရေႃး ဝိၵႁ ဝႃႈမႃးၼင်ႇၼႆ။ သၢမ် တီႈဢၼ်တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼၼ်ႉ ၵရေႃးတိ ႁဵတ်းပဵၼ်ယဝ်ႉ။ ဢိတိ ယွၼ်ႉမၼ်းႁဵတ်းပဵၼ်တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼင်ႇၼႆ သင်ႇၶႃႇရေႃး ပဵၼ်သင်ႇၶႃႇရယဝ်ႉ။ သင်ႇၶႃႇရၼႆႉ ႁဵတ်းပဵၼ်တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဝႃႈၼႆယဝ်ႉ။ ဢၼ်ႁဵတ်းပဵၼ်တၢႆၵိူတ်ႇ ၵိူတ်ႇတၢႆၼႆႉ မီးသၢမ်ပိူင်။ ၼိုင်ႈ ဢပုင်ႇၺႃႇၽိၼႆႉ ဢမ်ႇမီးၽွၼ်းလီၵတ်းယဵၼ်သင်သေဢိတ်း။ သင်ႇၶႃႇရႁဵတ်းပဵၼ်တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ၼႂ်းမိူင်းဢပၢႆသီႇၽုမ်ႇယဝ်ႉ။ သွင် ပုင်ႇၺႃႇၽိ မီးၽွၼ်းလီၵတ်းယဵၼ်ယူႇဢိတ်းဢိတ်း။ သင်ႇၶႃႇရႁဵတ်းပဵၼ်တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ မိူင်းၵူၼ်းလႄႈမိူင်းၽီႁူၵ်းၽုမ်ႇယဝ်ႉ။ သၢမ် ဢၼၼ်ႇၸႃႇၽိ မီးၽွၼ်းလီယႂ်ႇၼမ်ယူႇ ပဵၼ်ႁင်းၽႂ်ႁင်းမၼ်း။ သင်ႇၶႃႇရႁဵတ်းပဵၼ်တၢႆယဝ်ႉၵိူတ်ႇ ၼႂ်းမိူင်းသၢင် 11 ၽုမ်ႇမိ ဢရူႇပ သီႇၽုမ်ႇမိယဝ်ႉ။